မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 23 လိူၼ်ထူၼ်ႈ 1 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းဝႃႉၼႆႉၶႃႈ ၶၢၼ်ၵူၼ်းမိူင်းၼႂ်းတူင်ႇဝဵင်းလႃႈသဵဝ်ႈ ၵႂႃႇၽိုၵ်းၵၢၼ်သိုၵ်း မီးၵူၼ်းၵိၼ်ယႃႈမိူဝ်ႈတၢႆၼႆႉၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 1 2026 ၶၢဝ်းယၢမ်းၵၢင်ၼႂ်ၼႆႉ သိုၵ်းဝႃႉႁဵတ်းပၢင်ၵုမ်ႁူဝ်ပီ တီႈဢိူင်ႇမိူင်းၵႅတ်ႈ ၸႄႈဝဵင်းလႃႈသဵဝ်ႈ ႁွင်ႉပႃးတင်းပူႇၵၢင်ႉပူႇၵႄႇ ဝၢၼ်ႈဢိူင်ႇသေလႄႈ ၶၢၼ်ၵူၼ်းၸၢႆး 100 ပၢႆ ႁႂ်ႈမႃးၽိုၵ်းၵၢၼ်သိုၵ်း မၢင်ၵေႃႉဢမ်ႇမီးတၢင်းလိူၵ်ႈ ထိုင်တီႈၵိၼ်ယႃႈမိူဝ်ႈတၢႆၵေႃႈမီးဝႃႈၼႆၶႃႈဢေႃႈ။ သိုၵ်းဝႃႉၶဝ်ႁွင်ႉပၢင်ၵုမ်ပူႇၵၢင်ႉပူႇၵႄႇ ၼႂ်းဢိူင်ႇဝၢၼ်ႈမၢၵ်ႇ ဢိူင်ႇၼမ်ႉမႃႉ ဢိူင်ႇၼမ်ႉပွင်ႈ လႄႈ ဢိူင်ႇမိူင်းၵႅတ်ႈ ၵူႈဝၢၼ်ႈဝၢၼ်ႈၼႆႉ ႁႂ်ႈၶဝ်ႈႁူမ်ႈပၢင်ၵုမ်ၸွမ်း။ သိုၵ်းဝႃႉထတ်းသၢင်ၼႄ ၵၢၼ်ၽွင်းငမ်းလႄႈ ၶေႃႈယိူင်းမၢႆၶဝ်သေဢမ်ႇၵႃး သပ်းလႅင်းၼႄပႃး ၵၢၼ်ဝၢင်းၽႅၼ်မိူဝ်းၼႃႈသေ သင်ႇၵဵပ်းသိုၵ်းပႃးဝႃႈၼႆၶႃႈ။ ၼႂ်းပၢင်ၵုမ်ၼၼ်ႉ သိုၵ်းဝႃႉၶၢၼ်ၵၢင်ႉၵႄႇ ႁႂ်ႈႁႃပၼ်ၵူၼ်းဝၢၼ်ႈၼႂ်းဢိူင်ႇမိူင်းၵႅတ်ႈ ယႃႇႁႂ်ႈယွမ်း 100 ၵေႃႉ သူင်ႇပၼ်ၶဝ်တႃႇၽိုၵ်းၵၢၼ်သိုၵ်း။ ဝၢႆးပၢင်ၵုမ်ယဝ်ႉ ပူႇၵၢင်ႉပူႇၵႄႇပွၵ်ႈမႃး ၸႂ်ႉၼုမ်ႇၸၢႆးၼႂ်းဝၢၼ်ႈ ႁႂ်ႈၵဵပ်းၶူဝ်းလဵင်း တႃႇၵႂႃႇၽိုၵ်းၵၢၼ်သိုၵ်းၵမ်းလဵဝ်ၼႆလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တိုၼ်ႇသၢၼ်တူၵ်းၸႂ် ၵမ်ႈၽွင်ႈႁႃတၢင်းငိူင်ႉပၢႆႈ ၵမ်ႈၽွင်ႈဝူၼ်ႉၵႂၢင် ဢမ်ႇႁူႉတေလႆႈႁဵတ်းသင်ၼႆၶႃႈ။ ၵူၼ်းၸၢႆးၼုမ်ႇၼႂ်းထုင်ႉလႃႈသဵဝ်ႈ ဢၼ်ႁူႉၸၵ်းၸွမ်းလွင်ႈပၢင်ၵုမ်ၼႆႉ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵမ်ႈၽွင်ႈၵေႃႈ ႁႅၼ်းၶူဝ်းလၵ်ႉပၢႆႈ ဝၼ်းၼၼ်ႉၵမ်းလဵဝ်ၶႃႈဢေႃႈ။ ၵမ်ႈၽွင်ႈတႄႉၵေႃႈ ဢမ်ႇမီးငိုၼ်းလႄႈ တေလႆႈပၢႆႈၵႂႃႇလႂ်ဢမ်ႇႁူႉၶႃႈ။ ၵၢၼ်ႁႃၵိၼ်လဵင်ႉတွင်ႉ တၢင်းႁိူၼ်းၵေႃႈ သမ်ႉဢမ်ႇမီးပုၼ်ႈၽွၼ်းဝႃႈၼႆၶႃႈ။ ဢိင်ၼိူဝ်လွင်ႈသိုၵ်းဝႃႉၵဵပ်းသိုၵ်းမႂ်ႇသေလႄႈ ၼႂ်းဝၼ်းထီႉ 19 လိူၼ်ထူၼ်ႈ 1 2026 ပူႇၵၢင်ႉပူႇၵႄႇ ဝၢၼ်ႈႁူဝ်လဵင်း ႁွင်ႉပၢင်ၵုမ် ၶၢၼ်ၵူၼ်းဝၢၼ်ႈၵႂႃႇၽိုၵ်းၵၢၼ်သိုၵ်း ႁဵတ်းႁႂ်ႈၵူၼ်းၸၢႆး ၸိုဝ်ႈၸၢႆးလွတ်ႈ ဢႃႇယု 40 ပီ ၵေႃႉၼိုင်ႈ ၵိၼ်ယႃႈမိူဝ်ႈတၢႆ ၼႂ်းဝၼ်းထီႉ 20 လိူၼ်ထူၼ်ႈ 1 2026 ၼႆႉၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၸၢႆးလွတ်ႈၵေႃႉၵိၼ်ယႃႈမိူဝ်ႈတၢႆၼၼ်ႉ ပဵၼ်ၵူၼ်းဝၢၼ်ႈၼွင်ငိုၼ်း တၢင်းတၢင်ႉယၢၼ်းၼႆၶႃႈ။ မႃးၶိုၼ်ႈၶူၺ်တီႈဝၢၼ်ႈႁူဝ်လဵင်းၶဝ် မၼ်းလႆႈဝူၼ်ႉၼမ်လၢႆလၢႆလွင်ႈ ၸဵမ်လွင်ႈၼႃႈႁိူၼ်း ၸဵမ်လွင်ႈႁႃၵိၼ်လဵင်ႉတွင်ႉ သမ်ႉမႃးၸႂ်ႉၵၼ်ၵႂႃႇၽိုၵ်းၵၢၼ်သိုၵ်းၼႆသေလႄႈ ၵိၼ်ယႃႈမိူဝ်ႈတၢႆၵႂႃႇဝႃႈၼႆၶႃႈ။ မိူဝ်ႈၼႂ်းပီ 2025 ၼႆႉၵေႃႈ သိုၵ်းဝႃႉတိုၵ်ႉႁွင်ႉပျီႇတူႉၸိတ်ႉၵူၼ်းမိူင်း ၵႂႃႇၽိုၵ်းၵၢၼ်သိုၵ်းပွၵ်ႈၼိုင်ႈ။ ၽွင်းၼၼ်ႉ ၼႂ်းပၢင်သွၼ်ၵၢၼ်သိုၵ်း သွၼ်ႁၢဝ်ႈႁႅင်းၵေႃႈပိူင်ၼိုင်ႈ ဢမ်ႇပွင်ႇၵႂၢမ်းၵၼ်ၵေႃႈပိူင်ၼိုင်ႈ။ ၵူၼ်းၵႂႃႇၽိုၵ်းသွၼ်ၵၢၼ်သိုၵ်း ယၢပ်ႇၽိုတ်ႇတင်း ပၢႆးတူဝ်ပၢႆးၸႂ်။ ဝၢႆးပွၵ်ႈႁိူၼ်းၶိုၼ်းၼၼ်ႉ ဢွၼ်ၵၼ်သုၼ်ႉပႅတ်ႈႁိူၼ်းယေးသိူၼ်ႁႆႈၼႃးသေလႄႈ ပၢႆႈၵႂႃႇယူႇတၢင်ႇတီႈတၢင်ႇမိူင်းၼမ်ဝႃႈၼႆၶႃႈ။ ယွၼ်ႉၵူၼ်းၼုမ်ႇၼႂ်းဝၢၼ်ႈ ဢမ်ႇၶႂ်ႈႁဵတ်းသိုၵ်း ပၢႆႈဢွၵ်ႇဝၢၼ်ႈတင်းၼမ်လႄႈ ၵူၼ်းၵႂႃႇႁဵတ်းပျီႇတူႉၸိတ်ႉ ၵူၼ်းမိူင်းၼႆႉ ပဵၼ်ၵူၼ်းသႅၼ်းပၢၼ်ၶၢဝ်းၵမ်ႈၼမ်။ မၢင်ပွၵ်ႈ ၵူၼ်းတၢင်းၼိူဝ် တဵၵ်းၸႂ်ႉပျီႇတူႉၸိတ်ႉၵူၼ်းမိူင်း ႁႃပႃလဵင်ႉထႅင်ႈၵွၼ်ႇ ၵူၼ်းမိူင်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵူၼ်းၸၢႆးၼႂ်းပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ၵူၼ်းႁဵတ်းပျီႇတူႉၸိတ်ႉၵူၼ်းမိူင်း ၼႂ်းဢိူင်ႇမိူင်းၵႅတ်ႈၼႆႉ ၵူၼ်းၼုမ်ႇဢမ်ႇပေႃးမီး ၵူဝ်လႆႈႁဵတ်းသိုၵ်းလႄႈ လႆႈပၢႆႈဢွၵ်ႇဝၢၼ်ႈတင်းၼမ်။ ၵူၼ်းႁဵတ်းပျီႇတူႉၸိတ်ႉၵူၼ်းမိူင်းၼႆႉ ပဵၼ်သႅၼ်းၵူၼ်းထဝ်ႈ ၵမ်သိၼ်ၼွၼ်းၵျွင်းၸိူဝ်းၼႆႉၵူၺ်း။ မၢင်ပွၵ်ႈၵေႃႈ ၵူၼ်းတၢင်းၼိူဝ် ၸႂ်ႉၸုမ်းသိုၵ်းပျီႇတူႉၸိတ်ႉ ႁႂ်ႈၵႂႃႇယိမ် ၶိူင်ႈသွတ်ႉပႃၼႂ်းဝၢၼ်ႈသေလႄႈ ႁႂ်ႈသွတ်ႉပႃလဵင်ႉၶဝ်ၵေႃႈမီး။ ၽၢႆႇၼိုင်ႈၵေႃႈ သိုၵ်းဝႃႉၸိူဝ်းၼႆႉ ဢမ်ႇမေႃၼပ်ႉယမ်ၵူၼ်းထဝ်ႈၵူၼ်းၵႄႇဝႃႈၼႆၶႃႈ။ ၵဵဝ်ႇၵပ်းလွင်ႈသိုၵ်းဝႃႉ ပေႉၵိၼ်ၵူၼ်းမိူင်းလႄႈ ၵူၼ်းၵႂႃႇၽိုၵ်းၵၢၼ်သိုၵ်းၸိူဝ်းၼႆႉ ၵူၼ်းလူင်တၢင်းၼိူဝ်ၶဝ် ဢမ်ႇႁူႉၶိုတ်းတၼ်းၸွမ်းၵေႃႈမီး။ ယွၼ်ႉပိူဝ်ႈၵူၼ်းလူင်တၢင်းၼိူဝ် ဢမ်ႇထတ်းထွင်ႇၸွမ်းလႄႈ ၸၼ်ႉပႃႈတႂ်ႈၵေႃႈ လႆႈႁဵတ်းပေႉၵိၼ်။ လိူဝ်သေၼၼ်ႉၵေႃႈ ၵူၼ်းဝၢၼ်ႈၸိူဝ်းၺႃးတဵၵ်းၶၢၼ်း ႁဵတ်းပျီႇတူႉၸိတ်ႉသိုၵ်းဝႃႉၼႆႉ ၵူၼ်းဢမ်ႇၶႂ်ႈၵႂႃႇႁဵတ်းၼႆႉၼမ်ယူႇ ယူႇယၢပ်ႇၵိၼ်းၸႂ်ဝႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ တီႈတႄႉမၼ်း ဢၼ်ပိူၼ်ႈမႃးပေႉၵိၼ်ၵူၼ်းဝၢၼ်ႈႁဝ်းယူႇၸိူင်ႉၼႆၼႆႉၵေႃႈ ယူႇတီႈၵၢင်ႉၵႄႇႁဝ်း ၸၢႆးထုၼ်းယီႇပႃးဢေႃႈ။ မၼ်းၸၢႆးၼႆႉ ဢမ်ႇတွၼ်ႉယူႇၽၢႆႇၵူၼ်းမိူင်းၶႃႈ ဢမ်ႇတွၼ်ႉႁႄႉၵင်ႈပၼ်ၵူၼ်းမိူင်းသေပွၵ်ႈ ၵူၼ်းမိူင်းၵႅတ်ႈလၢတ်ႈၼႄၼင်ႇၼႆ။ သိုၵ်းဝႃႉၸိူဝ်းၼႆႉ ၸဵမ်မိူဝ်ႈသိုၵ်းဢူၺ်းလီသၢမ်ၸုမ်း တိုၵ်းယိုဝ်းမိူင်းၵႅတ်ႈလႆႈ မိူဝ်ႈၼႂ်းပီ 2023 ၼၼ်ႉ ၶဝ်ၶဝ်ႈမႃးၵုမ်းၵမ်မိူင်းၵႅတ်ႈ တေႃႇပေႃးထိုင်ၼႂ်းပီ 2024 ၼႆႉ ဢမ်ႇမီးလွင်ႈတဵၵ်းတဵင်ၵူၼ်းမိူင်းသင်သေဢိတ်း။ ထိုင်မႃးၼႂ်းပီ 2024 တေႃႇပေႃးထိုင်ယၢမ်းလဵဝ်တႄႉၵေႃႈ ၵဵပ်းၵူၼ်းဝၢၼ်ႈၽိုၵ်းၵၢၼ်သိုၵ်း သွင်ပွၵ်ႈပႃးပွၵ်ႈၼႆႉဝႃႈၼႆၶႃႈ။ ဢိူင်ႇမိူင်းၵႅတ်ႈၼႆႉ မီးၽၢႆႇဢွၵ်ႇဢိူင်ႇမိူင်းယေႃ မွၵ်ႈ 20 လၵ်းၼႆၶႃႈ။ မီးၽၢႆႇဢွၵ်ႇဝဵင်းလႃႈသဵဝ်ႈ 60 လၵ်း။ ဢိူင်ႇမိူင်းၵႅတ်ႈၼႆႉ မီး 13 ဝၢၼ်ႈ ပဵၼ်လႅၼ်လိၼ် ဢၼ်တိတ်းၸပ်းၵၼ်တင်းသႅၼ်ဝီ ၵုၼ်လူင် ဢၼ်လုၵ်ႉမိူင်းၵႅတ်ႈ လူင်းၵႂႃႇတၢင်းတႃႈၶူင်း တႃႈတိုင်းတၼ် သင်ဝႃႈၶၢမ်ႈၶူင်းယဝ်ႉ ၵႂႃႇပွင်ႇထိုင်တၢင်းၵုၼ်လူင် ႁူဝ်ပၢင်ႇ ဝဵင်းၼမ်ႉၽႃႉ ၶိၼ်းသူၺ်ႇႁေႃႇ ၸိူဝ်းၼႆႉၵမ်းသိုဝ်ႈၼႆၶႃႈ။ သိုၵ်းဢၼ်တူင်ႉၼိုင်ၼႂ်းမိူင်းၵႅတ်ႈယၢမ်းလဵဝ်ၼႆႉသမ်ႉ သိုၵ်းတဢၢင်း သိုၵ်းၵူဝ်းၵၢင်ႉ သိုၵ်းဝႃႉၸိူဝ်းၼႆႉ တႄႇလိူၼ်ထူၼ်ႈ 3 2024 ၼႆႉ ယူႇတီႈၸုမ်းဢေႇလိူဝ်ပွတ်းႁွင်ႇ သၢမ်ၸုမ်းၼင်ႇၵၼ် သိုၵ်းတဢၢင်း TNLA သိုၵ်းၵူဝ်းၵၢင်ႉ MNDAA တင်းသိုၵ်းရၶႅင်ႇ AA တူၵ်းလူင်းမွပ်ႈပၼ်သိုၵ်းဝႃႉ UWSA ၶဝ်ၵုမ်းၵမ် ပူၵ်းပွင်ပၼ်ၵူၼ်းမိူင်းၼႂ်းဢိူင်ႇမိူင်းၵႅတ်ႈသေလႄႈ သိုၵ်းဝႃႉပၼ်ၵၢၼ်ၽွင်းငမ်းဝႆႉ တေႃႇထိုင်ဝၼ်းမိူဝ်ႈၼႆႉ လႆႈႁူႉၸွမ်းၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းလႃႈသဵဝ်ႈ တၢင်းၽၢႆႇသိုၵ်းဝႃႉၶဝ် ၶၢၼ်ၵူၼ်းမိူင်းၼႂ်းတူင်ႇဝဵင်းလႃႈသဵဝ်ႈ ၵႂႃႇၽိုၵ်းၵၢၼ်သိုၵ်းၼႆၶႃႈ။ ယွၼ်ႉပိူဝ်ႈဢမ်ႇၶႂ်ႈႁဵတ်းသိုၵ်းလႄႈ မီးၵူၼ်းၵိၼ်ယႃႈမိူဝ်ႈတၢႆၵႂႃႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မိူင်းထႆးတေႁပ်ႉသိုဝ်ႉၶဝ်ႈၵၢပ်ႇမိူင်းမၢၼ်ႈ လူၺ်ႈဢမ်ႇၵဵပ်းၶွၼ်ႇ ၶၢဝ်းတၢင်း 7 လိူၼ်ၼႆၶႃႈ။ တႄႇၼႂ်းဝၼ်းထီႉ 1 လိူၼ်ၾႅပ်ႇဝႃႇရီႇ လိူၼ်ၼႃႈၼႆႉၼႆၶႃႈ မိူင်းမၢၼ်ႈတေတႄႇတေႃႉသူင်ႇၶဝ်ႈၵၢပ်ႇၶၢႆပၼ်တီႈမိူင်းထႆး ၼႂ်းၶၢဝ်းတၢင်း 7 လိူၼ် ၼႂ်းဝၼ်းထီႉ 1 လိူၼ်ၾႅပ်ႇဝႃႇရီႇ တေႃႇပေႃးထိုင်ၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ။ ၽၢႆႇမိူင်းထႆးၶဝ် တေဢမ်ႇၵဵပ်းၶွၼ်ႇၼႆၶႃႈ။ တႃႇတေတေႃႉသူင်ႇၶဝ်ႈၵၢပ်ႇၼၼ်ႉ တေၸႂ်ႉတိုဝ်းသဵၼ်ႈတၢင်းၼမ်ႉ တၢင်းတႃႈၵုင်ႈ ၵုင်းထဵပ်ႈ ၵေႃႇသွင် လႃႉၼွင်း လႄႈ တႃႈၶီႈလဵၵ်း မႄႈသၢႆ သဵၼ်ႈတၢင်းၵၢၼ်ၵပ်းသိုပ်ႇၵႃႉၶၢႆ လႅၼ်လိၼ်ထႆးမၢၼ်ႈ သဵၼ်ႈတၢင်းမျႃႉဝတီႇ မိူင်းယၢင်းၽိူၵ်ႇ ဢၼ်ယၢမ်ႈၸႂ်ႉတိုဝ်းမိူဝ်ႈပူၼ်ႉမႃးၼၼ်ႉတႄႉၵေႃႈ ယၢမ်းလဵဝ်ၼႆႉ လႆႈၵိုတ်းယင်ႉဝႆႉၼႆၶႃႈ။ လုၵ်ႉတီႈၵၢၼ်တေႃႉသူင်ႇၶဝ်ႈၵၢပ်ႇ ၶၢႆဢွၵ်ႇၼွၵ်ႈမိူင်းသေလႄႈ မိူင်းမၢၼ်ႈလႆႈငိုၼ်းၶဝ်ႈၶိုင်ႈ ငိုၼ်းဢမေႇရိၵၢၼ်ႇ တေႃႇလႃႇ ဢမ်ႇယွမ်း 500 လၢၼ်ႉပၢႆ ၵူႈပီၼႆၶႃႈ။ သူၼ်ၶဝ်ႈၵၢပ်ႇတူဝ်ႈမိူင်းပတ်းပိုၼ်ႉၼႆႉ တေမီးယူႇ 1 လၢၼ်ႉဢေႇၶိူဝ်ႇၼႆၶႃႈၼေႃႈ။ ၶဝ်ႈၵၢပ်ႇဢၼ်ၽုၵ်ႇသွမ်ႈလႆႈမႃးၼၼ်ႉ တႃႇ 35% ဢၼ်ၸႂ်ႉတိုဝ်းၶိုၼ်းၼႂ်းမိူင်း တႃႇ 65% သမ်ႉသူင်ႇၶၢႆဢွၵ်ႇၼွၵ်ႈမိူင်း ဝႃႈၼႆၶႃႈ။ မိူဝ်ႈပီၵၢၼ်ငိုၼ်း 2023 2024 ၼၼ်ႉ မိူင်းမၢၼ်ႈလႆႈငိုၼ်းၶဝ်ႈတီႈၵၢၼ်ၵႃႉၶၢႆၶဝ်ႈၵၢပ်ႇ လူၺ်ႈသူင်ႇဢွၵ်ႇၶၢႆၼွၵ်ႈမိူင်း 500 လၢၼ်ႉဢမေႇရိၵၢၼ်ႇတေႃႇလႃႇ။ ပီၵၢၼ်ငိုၼ်း 2024 2025 သမ်ႉလႆႈငိုၼ်း 400 လၢၼ်ႉဢမေႇရိၵၢၼ်ႇတေႃႇလႃႇ လႄႈ ၼႂ်းပီၵၢၼ်ငိုၼ်း 2025 2026 ၼႆႉသမ်ႉ လႆႈငိုၼ်းၶဝ်ႈဝႆႉ 400 လၢၼ်ႉတေႃႇလႃႇပၢႆယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလီၼႆၶႃႈၼေႃႈ တွၼ်ႈတႃႇၵူၼ်းမိူင်း ဢၼ်ၽုၵ်ႇၶဝ်ႈၵၢပ်ႇ ဢၼ်တိုၵ်ႉမီးဝႆႉၶဝ်ႈၵၢပ်ႇၼၼ်ႉၵေႃႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶၢႆမူတ်းယဝ်ႉၼႆၶႃႈၼေႃႈ လႄႈၵေႃႈပီႈၼွင်ႉၶဝ်တေၶၢႆၸဵမ်မိူဝ်ႈ မၼ်းတိုၵ်ႉတေၸႃႉၵဵပ်းမႃးၼၼ်ႉႁိုဝ်ၵေႃႈဢမ်ႇႁူႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈသိုၵ်းမၢၼ်ႈၼႆႉ ဢႃႇသီႇယၼ်ႇဢမ်ႇမၵ်းမၼ်ႈပဵၼ်တၢင်းၵၢၼ် ဝႃႈၼႆၶႃႈ။ ပၢင်လိူၵ်ႈတင်ႈသိုၵ်းမၢၼ်ႈယိုတ်းမိူင်း ဢွၼ်ၼမ်းၸတ်းႁဵတ်းယူႇၼႆႉ ဢႃႇသီႇယၼ်ႇဢမ်ႇမၵ်းမၼ်ႈပဵၼ်တၢင်းၵၢၼ်ၼႆ ၽွင်းလူင်ၵၢၼ်ၼွၵ်ႈမိူင်း မိူင်းမႃႇလေးသျႃး တူၵ်းတၵ်ႉ လၢတ်ႈၵႂႃႇၼႂ်းဝၼ်းထီႉ 20 လိူၼ်ထူၼ်ႈ 1 ဝႆႉၼင်ႇၼႆ။ သိုၵ်းမၢၼ်ႈၼႆႉ ၸတ်းႁဵတ်းပၢင်လိူၵ်ႈတင်ႈပဵၼ်သၢမ်ၵမ်းသေလႄႈ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၼႃႈတီႈၶဝ်ၵုမ်းၵမ် ပတ်းပိုၼ်ႉမိူင်းႁူမ်ႈတုမ်။ ယၢမ်းလဵဝ် ပၢင်လိူၵ်ႈတင်ႈၸတ်းႁဵတ်းယဝ်ႉတူဝ်ႈၵႂႃႇ တေမီးသွင်ၵမ်း။ ၼႂ်းဝၼ်းထီႉ 25 ဝူင်ႈၼႆႉ တေၸတ်းႁဵတ်းထႅင်ႈပဵၼ်ပွၵ်ႈၵမ်းသၢမ်ၼႆၶႃႈ။ ၵဵဝ်ႇၵပ်းပၢင်လိူၵ်ႈတင်ႈၼႆႉသေလႄႈ ယူႇတီႈဢႃႇသီႇယၼ်ႇ ဢမ်ႇၵမ်ႉထႅမ်တူဝ်တႅၼ်းပႂ်ႉတူၺ်းပၢင်လိူၵ်ႈတင်ႈၵေႃႈ ဢမ်ႇလႆႈသူင်ႇၵႂႃႇၼႆ မိတ်ႉသတႃႇ မူႇႁမ်ႇမတ်ႉ လၢတ်ႈၵႂႃႇဝႆႉၼင်ႇၼႆ။ မိူဝ်ႈပၢင်ၵုမ်ႁူဝ်ၼႃႈၸိၵ်းၸွမ်ဢႃႇသီႇယၼ်ႇ ဢၼ်ၸတ်းႁဵတ်းတီႈဝဵင်းၵူလႃႇလမ်ပူဝ်ႇ မိူင်းမႃႇလေးသျႃး ပီၵၢႆၼၼ်ႉ သိုၵ်းမၢၼ်ႈယၢမ်ႈတုၵ်းယွၼ်းဝႃႈ ႁႂ်ႈသူင်ႇတူဝ်တႅၼ်း တႃႇပႂ်ႉတူၺ်းၸွမ်းပၢင်လိူၵ်ႈတင်ႈ ဢိင်ၼိူဝ်ၶေႃႈၼၼ်ႉသေလႄႈ ၽၢႆႇဢႃႇသီႇယၼ်ႇပၢၵ်ႈပႅတ်ႈၼႆၶႃႈ။ ၵူၺ်းၵႃႈ ၸိုင်ႈမိူင်းၶဝ်ႈၸုမ်းဢႃႇသီႇယၼ်ႇၵမ်ႈၽွင်ႈလႄႈ မိူၼ်ၼင်ႇမိူင်းထႆး၊ ဢိၼ်းတီးယႃး၊ လၢဝ်း၊ ၽိလိပ်ႉပိၼ်း၊ ရတ်ႉသျႃး၊ ၼီႇပေႃး၊ ပႃႇၵိတ်ႉသတၢၼ်ႇ ၸိူဝ်းၼႆႉတႄႉၵေႃႈ သူင်ႇတူဝ်တႅၼ်းၵႂႃႇပႂ်ႉတူၺ်းၸွမ်းပၢင်လိူၵ်ႈတင်ႈသိုၵ်းမၢၼ်ႈၼႆႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ပၢင်လိူၵ်ႈတင်ႈသိုၵ်းမၢၼ်ႈၸတ်းႁဵတ်းၼႆႉ တၢင်းဢႃႇသီႇယၼ်ႇ ဢမ်ႇမၵ်းမၼ်ႈပဵၼ်တၢင်းၵၢၼ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈပိၵ်ႉဢၵွင်ႉယေးငိုၼ်း 1300 ပၢႆ ၸိူဝ်းႁဵတ်းၵၢၼ်လႅၵ်ႈငိုၼ်းၼွၵ်ႈမိူင်းၼႆၶႃႈ။ ၼႂ်းဝၼ်းထီႉ 16 လိူၼ်ၵျၼ်ႇၼဝႃႇရီႇၼႆႉ ယေးငိုၼ်း ငဝ်ႈငုၼ်းပႁူဝ်ပၢၼ်ႇၼႆၶႃႈၼေႃႈ ၶွင်ဢၼ်ယူႇဝႆႉပႃႈတႂ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႃႈ လႆႈပိၵ်ႉဢိုတ်းဝႆႉ ဢၵွင်ႉယေးငိုၼ်း ၵူၼ်းၸိူဝ်းႁဵတ်းၵၢၼ်လႅၵ်ႈငိုၼ်းၼွၵ်ႈမိူင်း ဢမ်ႇၶဝ်ႈတၢင်းၵၢၼ် တႃႇ 1342 ၵေႃႉ ဝႃႈၼႆၶႃႈ။ တွၼ်ႈတႃႇတေၵုမ်းၵမ်လႆႈ ၶၼ်ငိုၼ်းတေႃႇလႃႇ ၼႂ်းလွၵ်းၵၢၼ်ၵႃႉၶၢႆလႅၵ်ႈငိုၼ်းမိူင်းမၢၼ်ႈၼႆသေလႄႈ ယေးငိုၼ်း ငဝ်ႈငုၼ်းပႁူဝ်ပၢၼ်ႇ ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ၸင်ႇတိူဝ်းၶဵင်ႈၶႅင်မႃး ၼိူဝ်ၵူၼ်းၸိူဝ်းႁဵတ်းၵၢၼ်လႅၵ်ႈငိုၼ်းၼွၵ်ႈမိူင်းၶဝ်ၼႆၶႃႈ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ ယေးငိုၼ်းပႁူဝ်ပၢၼ်ႇသေလႄႈ ၽၢႆႇၽူႈမီးပုၼ်ႈၽွၼ်းၶဝ် လႆႈပၵ်းတႃတူၺ်းၸွမ်း ၵူတ်ႇထတ်းၼႃႈလိၵ်ႈၾဵတ်ႉပုၵ်ႉ ၽဵတ်ႉ 1200 ပၢႆၼႆၶႃႈ။ လႆႈပိၵ်ႉဢိုတ်းပႅတ်ႈ ဢၵွင်ႉယေးငိုၼ်း ၵူၼ်းၸိူဝ်းၵဵဝ်ႇၶွင်ႈၸွမ်းၽဵတ်ႉၸိူဝ်းၼၼ်ႉ ဢမ်ႇယွမ်း 1300 ပၢႆၼႆၶႃႈ။ လိူဝ်သေၼၼ်ႉၵေႃႈ လႆႈဢဝ်လွင်ႈတၢင်းၽိတ်းၵူၼ်း တႃႇ 234 ၵေႃႉ ၸိူဝ်းႁဵတ်းၵၢၼ်သိုဝ်ႉၶၢႆငိုၼ်း USDT ၼိူဝ်ဢွၼ်ႇလၢႆး မၢႆယေးငိုၼ်း 600 ပၢႆလႄႈ ဝေႃးလဵတ်ႉ 200 ပၢႆ ဢၼ်ၵဵဝ်ႇၶွင်ႈၸွမ်းၵူၼ်းၸိူဝ်းၼၼ်ႉၵေႃႈ လႆႈပိၵ်ႉဢိုတ်းဝႆႉၼႆၶႃႈ။ ယေးငိုၼ်းငဝ်ႈငုၼ်းပႁူဝ်ပၢၼ်ႇ ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ပၼ်ၽၢင်ႉဝႆႉဝႃႈ ၵူၼ်းၸိူဝ်းႁဵတ်းၵၢၼ်သိုဝ်ႉၶၢႆလႅၵ်ႈငိုၼ်းၼွၵ်ႈမိူင်း လူၺ်ႈဢမ်ႇပဵၼ်တၢင်းၵၢၼ်ၼၼ်ႉ တေသိုပ်ႇဢဝ်လွင်ႈၵႂႃႇ ၸွမ်းၼင်ႇပၵ်းပိူင်မၢႆမီႈမီးဝႆႉ။ ၽၢႆႇၼိုင်ႈၵေႃႈ ၼင်ႇႁိုဝ်ၶၼ်ငိုၼ်း လႅၵ်ႈငိုၼ်းတေၼိမ်ၼၼ်ႉလႄႈ ဢဝ်ငိုၼ်းတေႃႇလႃႇဢွၵ်ႇၶၢႆဝႆႉတင်းၼမ်ၼႆၶႃႈ။ ပိူင်လူင်မၼ်း တႃႇၸႂ်ႉတိုဝ်းၼႂ်းၶၵ်ႉတွၼ်ႈလမ်ႇလွင်ႈ မိူၼ်ၼင်ႇၵၢၼ်ၵပ်းသိုပ်ႇၼမ်ႉမၼ်းၵိၼ်လႄႈ ၼမ်ႉမၼ်းၸိူဝ်ႉၾႆး ၼမ်ႉမၼ်းၸၢၵ်ႈၼႆသေ မိူဝ်ႈပီၵၢၼ်ငိုၼ်း 2024 2025 ၼၼ်ႉလႄႈ ဢဝ်ငိုၼ်းတေႃႇလႃႇဢွၵ်ႇၶၢႆပၼ်တႃႇ 3 ပီႇလီႇယၼ်ႇ။ မိူၼ်ၼႆၵူၺ်းၼင်ႇၵဝ်ႇ ၼႂ်းပီၵၢၼ်ငိုၼ်း 2025 2026 တေႃႇထိုင်ၼႂ်းဝၼ်းထီႉ 15 လိူၼ်ၵျၼ်ႇၼဝႃႇရီႇၼႆႉ လႆႈဢဝ်ငိုၼ်းတေႃႇလႃႇဢွၵ်ႇၶၢႆဝႆႉထႅင်ႈ 3 ပီႇလီႇယၼ်ႇပၢႆဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသိုၵ်းမၢၼ်ႈၼႆၶႃႈ ပိၵ်ႉဢၵွင်ႉယေးငိုၼ်း 1300 ပၢႆ ၸိူဝ်းႁဵတ်းၵၢၼ်လႅၵ်ႈငိုၼ်းၼွၵ်ႈမိူင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယွင်ႈမႅၼ်ႈၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။